မႂ်ႇသုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်း ထွမ်ႇငိၼ်းၶၢဝ်ႇငၢဝ်းၶႃႈတင်းသဵင်ႈၶႃႈ။ ပုၼ်ႈတႃႇၼႂ်းဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇၼႂ်းဝၼ်းထီႉ 16 လိူၼ်ထူၼ်ႈ 2 ပီ 2026 ၼႆၶႃႈလႄႈ ၼႂ်းတွၼ်ႈၼႆႉၵေႃႈ တေမီးတင်းၶၢဝ်ႇငၢဝ်းယူႇလၢႆလၢႆႁူဝ်ၶေႃႈၶၢဝ်ႇသေ တေၶိုၼ်းမႃးသိုပ်ႇတေႃႇတႆႇၶႆႈၼႄပၼ် ႁႂ်ႈပီႈၼွင်ႉၽူႈပၼ်ႁႅင်းၶႃႈ ပေႃးၸၢင်ႈလႆႈႁပ်ႉႁူႉထွမ်ႇငိၼ်းၵႂႃႇၸွမ်းၵၼ်ၼႆၶႃႈဢေႃႈ။ တွၼ်ႈတႃႇၶၢဝ်ႇငၢဝ်းၶႃႈ တီႈဢၼ်လႆႈႁၢင်ႈႁႅၼ်းမႃးလၢႆလၢႆႁူဝ်ၶေႃႈၶၢဝ်ႇၼၼ်ႉ ဢွၼ်တၢင်းသုတ်းၼႆႉ ၶႃႈမႃးထွမ်ႇငိၼ်းတူၺ်းၶၢဝ်ႇငၢဝ်း ဢၼ်မီးႁူဝ်ၶေႃႈဝႃႈ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA သိမ်းလႆႈထႅင်ႈ တပ်ႉပၢင်သဝ်းသိုၵ်းၶၢင် KIA လႄႈ တပ်ႉၵႅတ်ႇၶႄၵူၼ်းမိူင်း PDF ၶၢင် တီႈလွႆၸုၼ်းတွင်ႇ ၸႄႈဝဵင်းဝၢၼ်ႈမွၵ်ႇထႅင်ႈၼႆၶႃႈဢေႃႈ။ ၼႆႉၵေႃႈ ႁဝ်းၶႃႈမႃးႁပ်ႉထွမ်ႇငိၼ်းတူၺ်း ပိူင်ပဵၼ်ၶေႃႈမုၼ်းလၢႆးႁူဝ်ယွႆႈမၼ်းၸွမ်းၵၼ်ၶႃႈ။ ၸွမ်းၼင်ႇဢၼ်ပဵၼ်တီႈသိုဝ်ႇၶၢဝ်ႇၶဝ်လႆႈတႅမ်ႈတၢင်ႇၼႄဝႆႉဝႃႈ ပူၼ်ႉမႃးမိူဝ်ႈၼႂ်းဝၼ်းထီႉ 14 လိူၼ်ထူၼ်ႈ 2 ပီ 2026 ၼႆႉ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၶိုၼ်ႈလေႃႇတိုၵ်းၸုမ်းသိုၵ်းၶၢင် KIA လႄႈတင်း တပ်ႉၵႅတ်ႇၶႄၵူၼ်းမိူင်း PDF ၶၢင် ဢၼ်ပၵ်းတပ်ႉဝႆႉယူႇတီႈ ၼိူဝ်ၸိၵ်းလွႆၸေႇတီႇၵူင်းတွင်ႇ ဢမ်ႇၼၼ်ႁွင်ႉဝႃႈ ၸုၼ်းတွင်ႇၼၼ်ႉၼႆသေလႄႈ ထိုင်ၼႂ်းတွၼ်ႈၶၢဝ်းယၢမ်းဝၢႆးဝၼ်း 1 မူင်းၽၢႆၼၼ်ႉၼႆ ယူႇတီႈ ဢၼ်ပဵၼ်တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၸင်ႇၶိုၼ်ႈသိမ်းဢဝ်လႆႈ တပ်ႉပၢင်သဝ်းၽၢႆႇသိုၵ်းၶၢင်ၶဝ်ၵႂႃႇ ဝႃႈၼင်ႇၼႆ။ ဢၼ်ပဵၼ်ၸုမ်းသိုၵ်းၶၢင် KIA လႄႈတင်း တပ်ႉၵႅတ်ႇၶႄၵူၼ်းမိူင်း PDF ၶၢင်ၶဝ်ၼႆႉ လႆႈထွႆပၢႆႈလူင်းၵႂႃႇတီႈၼိူဝ်လွႆၼၼ်ႉသေလႄႈ ၼႂ်းပၢင်တိုၵ်းၼၼ်ႉ လႆႈထူပ်းႁၼ်တူဝ်တၢႆၵူၼ်းသိုၵ်း PDF ၶၢင်ၵေႃႉၼိုင်ႈ။ ၼိူဝ်လွႆၸုၼ်းတွင်ႇၼႆႉ ပေႃးဝႃႈယူႇၼိူဝ်မၼ်းသေ မုင်ႈယိမ်တူၺ်းပေႃးၼႆၸိုင် လႆႈႁၼ်ဝဵင်းဝၢၼ်ႈမွၵ်ႇဝႆႉတင်းမူတ်း ဝႃႈၼင်ႇၼႆၶႃႈဢေႃႈ။ မိူၼ်ၼၼ်ၵူၺ်းၼင်ႇၵဝ်ႇၶႃႈ မိူဝ်ႈပူၼ်ႉမႃးဢမ်ႇပႆႇႁိုင်သင်ၼႆႉ တူၵ်းမႅၼ်ႈယူႇၼႂ်းဝၼ်းထီႉ 10 လိူၼ်ၼႆႉၵေႃႈ ၽၢႆႇတၢင်းသိုၵ်းတႆးလႅင် SNA ၶိုၼ်ႈႁုပ်ႈသိမ်းဢဝ်လႆႈ ၵွင်းၸေႇတီႇၽြႃးၽိူၵ်ႇ ဝဵင်းဝၢၼ်ႈမွၵ်ႇ။ မိူဝ်ႈယၢမ်းၼၼ်ႉၵေႃႈ ၽၢႆႇတၢင်းတပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA မီးလွင်ႈဢွင်ႇပေႉလႄႈ ၶိုၼ်ႈႁုပ်ႈလႆႈတပ်ႉသိုၵ်းၶၢင် KIA ၶဝ်။ ဢၼ်ပဵၼ်တီႈဝဵင်းဝၢၼ်ႈမွၵ်ႇၼႆႉၶႃႈ လႆႈထုၵ်ႇတင်း ၸုမ်းသိုၵ်းပူးတွႆး ဢၼ်ယူႇၽၢႆႇတႂ်ႈလူင်ပွင်ၸိုင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ NUG လႄႈတင်းသိုၵ်းၶၢင် KIA ဢိၵ်ႇပႃးတပ်ႉၵႅတ်ႇၶႄၵူၼ်းမိူင်း PDF ၶၢင်ၶဝ် လႆႈႁူမ်ႈၵၼ်ၶဝ်ႈလေႃႇတိုၵ်းသိမ်းဢဝ်လႆႈ ၼႂ်းႁၢင်လိူၼ်သႅပ်ႇထႅမ်ႇပႃႇ ပီ 2025 ပူၼ်ႉမႃးၼၼ်ႉ ဝႃႈၼင်ႇၼႆ။ ၵွပ်ႈပိူဝ်ႈပဵၼ်ပိုၼ်ႉတီႈဢၼ်သိုၵ်းတႆးလႅင်တူင်ႉၼိုင်မႃးလႄႈ ပဵၼ်ပိုၼ်ႉတီႈဢၼ်မီးၸၢဝ်းၶိူဝ်းပီႈၼွင်ႉတႆးယူႇသဝ်းၵၼ်ၼမ် ၽၢႆႇတၢင်းၸုမ်းသိုၵ်းၶၢင် KIA လႄႈ သိုၵ်းတပ်ႉၵႅတ်ႇၶႄၵူၼ်းမိူင်း PDF ၶၢင်ၶဝ် ၶဝ်ႈမႃး ၽိုတ်ႉၸိင်းႁိမ်ဢဝ်တီႈၼႂ်းမိုဝ်းသိုၵ်းတႆးလႅင် SNA။ ၽၢႆႇတၢင်းသိုၵ်းတႆးလႅင် SNA ၶဝ်ၸင်ႇၶိုၼ်ႈတိုၵ်းသိမ်းဢဝ်ၶိုၼ်း ဝဵင်းဝၢၼ်ႈမွၵ်ႇ မိူဝ်ႈၼႂ်းဝၼ်းထီႉ 8 လိူၼ်ၾႅပ်ႇဝႃႇရီႇ ပီ 2026 ၼၼ်ႉ။ တႄႇၼၼ်ႉမႃး ပၢင်တိုၵ်းၵေႃႈလႆႈပဵၼ်ၵၼ်မႃးႁၢဝ်ႈႁႅင်းသေလႄႈ ယၢမ်းလဵဝ်ၼႆႉ တေလႆႈဝႃႈ ၽၢႆႇတၢင်းတပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA တိုၵ်ႉသိုပ်ႇၽဵဝ်ႈပႅတ်ႈၸုမ်းသိုၵ်းၶၢင် KIA လႄႈ တပ်ႉၵႅတ်ႇၶႄၵူၼ်းမိူင်း PDF ၸိူဝ်းဢၼ်တိုၵ်ႉပၵ်းသဝ်းဝႆႉယူႇၸွမ်းၽၢႆႇၼွၵ်ႈဝဵင်းၸိူဝ်းၼၼ်ႉထႅင်ႈယူႇ ဝႃႈၼင်ႇၼႆ။ ပၢင်တိုၵ်းၼႂ်းၵႄႈၵၢင်သွင်ၽၢႆႇၵေႃႈ လႆႈဝႃႈတင်းတိုၵ်ႉသိုပ်ႇမီးသိုပ်ႇပဵၼ်ၵၼ်ဝႆႉယူႇ တေႃႇထိုင်ယၢမ်းလဵဝ်ၼႆၶႃႈဢေႃႈ။ ဢၼ်ပဵၼ်တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၼႆႉ လႆႈႁဵတ်းသၢင်ႈၸွမ်းၼင်ႇပိူင်ၵၢၼ်လၵ်းၼမ်းႁႃႈၶေႃႈ ဢၼ်မီးဝႆႉဝႃႈ ပေႃးပဵၼ်ၸၢဝ်းၶိူဝ်းတႆးတႄႉတႄႉၼႆၸိုင် တီႈဢေႇသုတ်းၼိုင်ႈႁိူၼ်းလႂ် ၸၢႆးဢမ်ႇၼၼ်ၵေႃႈယိင်း တၵ်းတေလႆႈၶဝ်ႈႁပ်ႉထၢမ်းၵၢၼ်သိုၵ်းၼိုင်ႈၵေႃႉၼႆ လႆႈႁူႉဝႆႉၼင်ႇၼႆၶႃႈ။ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၼႆႉ ပဵၼ်ၵူၼ်းၼုမ်ႇတႆးလႅင် ဢၼ်မီးၼႂ်းမိူင်းတႆးပွတ်းတွၼ်ႈၼိူဝ် ဢမ်ႇၼၼ် ပွတ်းၼႃႈလိၼ်တိူင်းၸႄႈၵႅင်းၼၼ်ႉ လႆႈႁူမ်ႈၵၼ်ၶွတ်ႇၽွတ်ႈတင်ႈၶိုၼ်ႈမႃး မိူဝ်ႈၼႂ်းဝၼ်းထီႉ 5 လိူၼ်ၸူႇလၢႆႇ ၼႂ်းပီ 1989 ၼၼ်ႉသေလႄႈ ဢၼ်ပဵၼ်တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၼႆႉ လႆႈတၢင်တူဝ်ၸိူဝ်ႉၶိူဝ်းတႆး ဢၼ်မီးဝႆႉယူႇတၢင်းပွတ်းတိူင်းၸႄႈၵႅင်းလႄႈ မိူင်းၶၢင် မိူၼ်ၼင်ႇ တႆးသႃ၊ တႆးလူင်၊ တႆးၼိူဝ်၊ တႆးမၢဝ်း၊ တႆးၵတူး၊ တႆးၵၼၢၼ်း၊ တႆးၶွၼ်၊ တႆးၶမ်းတီႈ၊ တႆးၼၢႆး၊ တႆးလၢႆး၊ တႆးလႅင် ၸိူဝ်းၼႆႉသေလႄႈ ၶွတ်ႇၽွတ်ႈမႃး ယၢမ်းလဵဝ်မီးယူႇလၢႆလၢႆတပ်ႉၸုမ်း မိူၼ်ၼင်ႇ တပ်ႉၸုမ်း 972၊ တပ်ႉၸုမ်း 891၊ တပ်ႉၸုမ်း 753၊ တပ်ႉၸုမ်း 614၊ တပ်ႉၸုမ်း 565။ ငဝ်ႈငုၼ်းသိုၵ်းၼိုင်ႈဢၼ် မီးဝႆႉသိုၵ်းၶိုၵ်ႉတွၼ်းသၢမ်သၢႆသိုၵ်းၼႆ လႆႈၶွတ်ႇၽွတ်ႈမီးမႃးဝႆႉၼင်ႇၼႆၼႆၶႃႈဢေႃႈ။ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၼႆႉ တူင်ႉၼိုင်ဝႆႉၼႂ်းပိုၼ်ႉတီႈမိူၼ်ၼင်ႇ ၸႄႈဝဵင်းတူပ်းမိုဝ်း ဢမ်ႇၼၼ် ၽၢႆႇမၢၼ်ႈၶဝ်တႄႉႁွင်ႉဝႃႈ တမူး၊ ၸႄႈဝဵင်းၽွင်းပိၼ်ႇ၊ ၸႄႈဝဵင်းႁူမ်ႈမၢၵ်ႇလၢင်း၊ ၸႄႈဝဵင်းၶမ်းတီႈ၊ ၸႄႈဝဵင်းပၢင်ၵႆႇၽူႈ၊ ၸႄႈဝဵင်းမေႃႇလဵၵ်း၊ ၸႄႈဝဵင်းၵၢတ်ႇသႃ၊ ၸႄႈဝဵင်းဝၢၼ်ႈမွၵ်ႇ၊ ၸႄႈဝဵင်းၽႃၵၢၼ်ႉ၊ ၵႃမၢႆး၊ မိူင်းၵွင်၊ မိူင်းယၢင်းလႄႈ ၸႄႈဝဵင်းဢိၼ်းတေႃႇ ၸိူဝ်းၼႆႉ ဝႃႈၼင်ႇၼႆၶႃႈ။ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၼႆႉ ၵႅတ်ႇၶႄႁႄႉၵင်ႈပၼ် ၸၢဝ်းၶိူဝ်းတႆးလႅင်လႄႈ ၵူၼ်းမိူင်း ဢၼ်ယူႇသဝ်းဝႆႉၼႂ်းတိူင်းၸႄႈၵႅင်း ဢမ်ႇၼၼ် မိူင်းတႆးတွၼ်ႈၼိူဝ်လႄႈ ၸႄႈမိူင်းၶၢင် ၼင်ႇႁိုဝ်ၵူၼ်းမိူင်းသမ်ႉပေႃးတေလွတ်ႈၽေးၶဵၼ် ၸုမ်းယိပ်းၵွင်ႈၵၢင်ႇၼႂ်းပိုၼ်ႉတီႈ ဢၼ်ႁဵတ်းႁၢႆႉၸႃႉတေႃႇလႄႈ ပိူဝ်ႈတႃႇလွင်ႈၽဵင်ႇပဵင်းၸၢဝ်းၶိူဝ်း ပိူဝ်ႈတႃႇပိုၼ်ႉတီႈၼိမ်သဝ်းလႄႈ တႃႇၵေႃႇသၢင်ႈမိူင်းႁူမ်ႈတုမ်ၾႅတ်ႇတရႄႇၼႆသေ ၸင်ႇလႆႈၶွတ်ႇၽွတ်ႈမီးမႃး တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ဝႃႈၼင်ႇၼႆၶႃႈဢေႃႈ။ ဢၼ်ၼႆႉၵေႃႈ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇငၢဝ်းဝႆႉၼင်ႇၼႆၶႃႈ။ ၵဵဝ်ႇၵပ်းလူၺ်ႈၶေႃႈမုၼ်းၶၢဝ်ႇငၢဝ်းႁူဝ်ၼႆႉၵေႃႈ ဢၼ်ပဵၼ်တီႈ သိုဝ်ႇၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇၼႄဝႆႉ မီးၼင်ႇၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၶႃႈၶိုၼ်းမႃးသိုပ်ႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းႁူဝ်ၼိုင်ႈၶႃႈ။ ဢၼ်ၼႆႉၵေႃႈ တေပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈ ငဝ်းလၢႆးတီႈၼႂ်းၸိုင်ႈတႆးပွတ်းၸၢၼ်းၼႆၶႃႈဢေႃႈ။ ၼႆႉၵေႃႈ တေပဵၼ်လွင်ႈ သိုၵ်းပဢူဝ်း PNLA လၢတ်ႈဝႃႈ ယွၼ်ႉပျီႇတူႉၸိတ်ႉပဢူဝ်း PNO ဢဝ်မၢၵ်ႇပွႆႇသႂ်ႇၼႂ်းဝၢၼ်ႈၼႃးႁီး ၸႄႈဝဵင်းမွၵ်ႇမႆႇသေ ႁဵတ်းႁႂ်ႈၵူၼ်းမိူင်းလႆႈမၢတ်ႇၸဵပ်းၸွမ်းသွင်ၵေႃႉၼႆၶႃႈဢေႃႈ။ ပိူင်ပဵၼ်ဢၼ်ၼႆႉၵေႃႈ လႆႈပဵၼ်ၵႂႃႇမိူဝ်ႈၼႂ်းဝၼ်းထီႉ 14 ၼႆႉၶႃႈ။ ယွၼ်ႉပိူဝ်ႈၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ဢၼ်ယူႇပႃႈတႂ်ႈၶွင်ႇသီႇသိုၵ်းမၢၼ်ႈၼၼ်ႉ ဢဝ်မၢၵ်ႇပွႆႇသႂ်ႇတီႈဝၢၼ်ႈၼႃးႁီး ထုင်ႉၵၼ်ႇတူးလူင် ၸႄႈဝဵင်းမွၵ်ႇမႆႇ ၸိုင်ႈတႆးပွတ်းၸၢၼ်းၼႆၼၼ်ႉသေ ႁဵတ်းႁႂ်ႈတိူဝ်ႉၺႃးၵူၼ်းမိူင်းလႆႈတိူဝ်ႉမၢတ်ႇၸဵပ်းၸွမ်းသွင်ၵေႃႉၼႆ ယူႇတီႈ ၵေႃႉဢၼ်ပဵၼ် ၶုၼ်လိၼ်းယၢၼ်ႇ ၽူႈၶၢၼ်ပၢၵ်ႇတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLA လၢတ်ႈၼႄတီႈသိုဝ်ႇၶၢဝ်ႇဝႆႉၼင်ႇၼႆၼႆၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 14 လိူၼ်ၾႅပ်ႇဝႃႇရီႇ ပီ 2026 တူၵ်းမႅၼ်ႈၼႂ်းၶၢဝ်းယၢမ်းၵၢင်ဝၼ်း မွၵ်ႈ 3 မူင်းပၢႆၼၼ်ႉ ငႃးသိုၵ်းပျီႇတူႉၸိတ်ႉပဢူဝ်း PNO ဢၼ်ထူဝ်းသိုၵ်းၶဝ်ႈမႃးၸွမ်းၽင်ႇတၢင်းဢွၵ်ႇမႄႈၼမ်ႉပွၼ်ၼၼ်ႉ မီးလွင်ႈယိုဝ်းမၢၵ်ႇလူင်ၶဝ်ႈၼႂ်းဝၢၼ်ႈၼႃးႁီး ဝႃႈၼင်ႇၼႆဝႆႉ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေယဝ်ႉ ဢၼ်ပဵၼ် ၶုၼ်လိၼ်းယၢၼ်ႇ လၢတ်ႈၵႂႃႇဝႃႈ ဝၢၼ်ႈၼႃးႁီးၼႆႉ ဢမ်ႇၵဵဝ်ႇၶွင်ႈ ဢမ်ႇၸႂ်ႈဢွင်ႈတီႈဢၼ်ပဵၼ်ပၢင်တိုၵ်းသင်ၵၼ်။ ၵူၺ်းၵႃႈ ဢၼ်ပဵၼ်ၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ဢၼ်ယူႇဝႆႉၽၢႆႇတႂ်ႈၶွင်ႇသီႇသိုၵ်းမၢၼ်ႈၼၼ်ႉ တင်ႈၸႂ်ယိုဝ်းမၢၵ်ႇလူင်ၶဝ်ႈသႂ်ႇတီႈၼႂ်းဢွင်ႈတီႈဢၼ်မီးပီႈၼွင်ႉပဢူဝ်းႁဝ်းယူႇသဝ်းၼၼ်ႉ လွင်ႈၼႆႉမၼ်းဢမ်ႇထုၵ်ႇလီႁဵတ်း ဢမ်ႇထုၵ်ႇလီပဵၼ်လႃးလႃးၶႃႈ ဝႃႈၼင်ႇၼႆ။ ယွၼ်ႉမၢၵ်ႇတူၵ်းတႅၵ်ႇသႂ်ႇၼႂ်းဝၢၼ်ႈသေလႄႈ တိူဝ်ႉၺႃးၽူႈၸၢႆးၵေႃႉၼိုင်ႈလႄႈ ၽူႈယိင်းၵေႃႉၼိုင်ႈ လႆႈမၢတ်ႇၸဵပ်းဝႆႉသေ ၽူႈယိင်းၵေႃႉဢၼ်မၢတ်ႇၸဵပ်းၼၼ်ႉတႄႉၵေႃႈ တေလႆႈဝႃႈမၢတ်ႇၸဵပ်းႁၢဝ်ႈႁႅင်းဝႆႉလႄႈ ယူႇဝႆႉၼႂ်းငဝ်းလၢႆးၶိုၵ်ႉၶၵ်ႉ ဢၼ်လီမႆႈၸႂ်ႁႅင်းဝႆႉ ဝႃႈၼင်ႇၼႆၶႃႈ။ ယၢမ်းလဵဝ်ၼႆႉ ၽၢႆႇတၢင်းသိုၵ်းမၢၼ်ႈလႄႈတင်း ၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ၶဝ်ၼႆႉ ၸႂ်ႉၶိူင်ႈၵွင်ႈလူင်လႄႈ တရူၼ်းသေ ပွႆႇမၢၵ်ႇသႂ်ႇၼႂ်းဝၢၼ်ႈဢၼ်တိတ်းၸပ်းၵၼ်တင်းသၢပ်ႇၼမ်ႉပွၼ် ဢၼ်မီးပီႈၼွင်ႉၸၢဝ်းၶိူဝ်းပဢူဝ်း ယူႇသဝ်းဝႆႉၸိူဝ်းၼၼ်ႉ ဝႃႈၼင်ႇၼႆ။ ၵူၼ်းပိုၼ်ႉတီႈၶဝ် ဢွၼ်ၵၼ်လၢတ်ႈဝႃႈ ၼႂ်းပၢင်တိုၵ်းၼႆႉ ၽၢႆႇတၢင်းၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ၶဝ် မီးလွင်ႈတုမ်ႉတိူဝ်ႉမၢတ်ႇၸဵပ်းလူႉတၢႆတင်းၼမ်သေ လႆႈဢဝ်တူဝ်တၢႆၵူၼ်းသိုၵ်းၶဝ် ပႅတ်ႈလူင်းၼႂ်းၼမ်ႉပွၼ်ၸိူဝ်းၼႆႉၵေႃႈ မီးၶႃႈဢေႃႈၼႆ ယူႇတီႈၵူၼ်းပိုၼ်ႉတီႈ ဢွၼ်ၵၼ်လၢတ်ႈၼင်ႇၼႆၼႆၶႃႈဢေႃႈ။ ပူၼ်ႉမႃးမိူဝ်ႈၼႂ်းဝၼ်းထီႉ 11 လိူၼ်ၾႅပ်ႇဝႃႇရီႇ ပီ 2026 ၼႆႉ သိုၵ်းပျီႇတူႉၸိတ်ႉပဢူဝ်း PNO ဢဝ်တရူၼ်းပွႆႇမၢၵ်ႇသႂ်ႇတီႈ ဝၢၼ်ႈပၢင်မၢၵ်ႇ ဢိူင်ႇၵၼ်ႇတူးလူင် လူၺ်ႈဢမ်ႇမီးပၢင်တိုၵ်းသင်သေ ၽၢႆႇတၢင်းတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLA ၵဵပ်းသိမ်းဢဝ်လႆႈတရူၼ်းၶွင်ပျီႇတူႉၸိတ်ႉပဢူဝ်း PNO ဢၼ်ပဵၼ်တရူၼ်းၶႃႈတူဝ်တၢႆလမ်းၼိုင်ႈၼႆ ၽၢႆႇတၢင်းသိုၵ်းပဢူဝ်း PNLA ပိုၼ်ၽၢဝ်ႇဢွၵ်ႇၼႄဝႆႉၼင်ႇၼႆၼႆၶႃႈဢေႃႈ။ ၼႆႉၵေႃႈ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇငၢဝ်း တီႈငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇမီးဝႆႉၼင်ႇၼႆၶႃႈ။ သိုပ်ႇမႃးထႅင်ႈ ၶၢဝ်ႇငၢဝ်းႁူဝ်လိုၼ်းသုတ်းႁူဝ်ၼိုင်ႈၼႆႉၶႃႈ မႃးထွမ်ႇငိၼ်းတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈဢၼ်ဝႃႈ သိုၵ်းထႆးလႄႈတင်း ၸုမ်းတေႃႉတၢင်ႇယႃႈမဝ်းၵမ် ပိုတ်းယိုဝ်းၵၼ်တီႈလႅၼ်လိၼ် ၼႂ်းၸႄႈဝဵင်းမိူင်းၽၢင် ၸိုင်ႈထႆး။ ၽၢႆႇတၢင်းသိုၵ်းထႆးၶဝ် သိမ်းလႆႈယႃႈမဝ်းၵမ် 14 ပိူဝ်ႉ ဝႃႈၼင်ႇၼႆၶႃႈဢေႃႈ။ ၸွမ်းၼင်ႇဢၼ်ပဵၼ်သိုဝ်ႇၶၢဝ်ႇငဝ်းလႅင်းႁုၼ်ႈမႂ်ႇၵူၺ်းၼင်ႇၵဝ်ႇၶႃႈ လႆႈတႅမ်ႈတၢင်ႇၼႄဝႆႉဝႃႈ ၸဝ်ႈၼႃႈတီႈတပ်ႉႁူမ်ႇလူမ်ႈလႅၼ်လိၼ် ၼႂ်းၸႄႈဝဵင်းမိူင်းၽၢင် ၸႄႈတွၼ်ႈၵဵင်းမႂ်ႇ မိူင်းထႆးပွတ်းၼိူဝ်ၼၼ်ႉ လႆႈမီးလွင်ႈပိုတ်းယိုဝ်းၵၼ်တင်း ၸုမ်းသူင်ႇယႃႈမဝ်းၵမ် ၸုမ်းၼိုင်ႈသေ ၽၢႆႇၸုမ်းတေႃႉသူင်ႇယႃႈမဝ်းၵမ်ၶဝ် လႆႈလူႉတၢႆၵႂႃႇႁႃႈၵေႃႉ။ ၽၢႆႇတၢင်းသိုၵ်းထႆးၶဝ် သိမ်းလႆႈယႃႈမႃႉ 14 ပိူဝ်ႉ ဝႃႈၼင်ႇၼႆ။ ပိူင်ပဵၼ်ၼႆႉၵေႃႈ လႆႈပဵၼ်ပူၼ်ႉမႃး မိူဝ်ႈၼႂ်းဝၼ်းထီႉ 14 လိူၼ်ထူၼ်ႈ 2 ပီ 2026 ယၢမ်းၵၢင်ၼႂ်လႃႈ မွၵ်ႈ 11 မူင်း ၽွင်းၼၼ်ႉ ဢၼ်သိုၵ်းထႆးၸုမ်းၼိုင်ႈ ဢၼ်ပႂ်ႉလႅၼ်လိၼ် ဢွၵ်ႇတူင်ႉၼိုင် လဵပ်ႈယၢမ်းၸွမ်း ၶွပ်ႇၼမ်ႉလႅၼ်လိၼ် ၼႂ်းပိုၼ်ႉတီႈ ဝၢၼ်ႈသၼ်ၸူႉ ဢိူင်ႇမွၼ်ႉပိၼ်ႇ ၸႄႈဝဵင်းမိူင်းၽၢင် ၸႄႈတွၼ်ႈၵဵင်းမႂ်ႇ ၸိုင်ႈထႆးၼၼ်ႉသေ ၸင်ႇသမ်ႉထူပ်းႁၼ် ၸုမ်းၵူၼ်းတေႃႉသူင်ႇယႃႈမဝ်းၵမ်ၸုမ်းၼိုင်ႈ ၶဝ်ႈမႃးၼႂ်းၽင်ႇလႅၼ်လိၼ်ထႆးသေလႄႈ ၽၢႆႇတၢင်းသိုၵ်းထႆးၶဝ် လႆႈပႂ်ႉႁႄႉႁၢမ်ႈ ယွၼ်းၵူတ်ႇထတ်းလႄႈ ႁဵတ်းႁႂ်ႈလႆႈပဵၼ်ပၢင်တိုၵ်းၵၼ်တင်း ၸုမ်းတေႃႉသူင်ႇယႃႈမဝ်းၵမ် တင်းႁိုင်တေမီးယူႇမွၵ်ႈ 5 မိၼိတ်ႉၼႆႉ သွင်ၽၢႆႇလႆႈယိုဝ်းၵၼ် ဝႃႈၼင်ႇၼႆၶႃႈဢေႃႈ။ ယဝ်ႉၵေႃႈ ၼင်ႇႁိုဝ်တေၵူတ်ႇထတ်းၼႂ်းပိုၼ်ႉတီႈလႆႈၼၼ်ႉ ယွၼ်ႉပိူဝ်ႈဝႃႈ ၸုမ်းတေႃႉသူင်ႇယႃႈမဝ်းၵမ်ၼၼ်ႉ မီးၵွင်ႈၵၢင်ႇလႄႈ ဢၼ်ပဵၼ်ၽူႈၵွၼ်းတပ်ႉၽၢႆႇသိုၵ်းထႆးၶဝ် လႆႈၸီႉသင်ႇႁႂ်ႈ ႁွမ်ၸူႉဢဵၼ်ႁႅင်း ၶဝ်ႈၼႂ်းပိုၼ်ႉတီႈၼၼ်ႉထႅင်ႈသွင်ၸုမ်းသေလႄႈ ၶဝ်ႈၵႂႃႇလွမ်ႉႁွပ်ႈဝႆႉ ပိုၼ်ႉတီႈဢၼ်ပိုတ်းယိုဝ်းၵၼ်ၼၼ်ႉသေ ၸင်ႇလႆႈႁူမ်ႈၵၼ်ၵူတ်ႇထတ်းၼႂ်းပိုၼ်ႉတီႈၸိူဝ်းၼၼ်ႉ မိူဝ်ႈယၢမ်းၵၢင်ၼႂ်ၸဝ်ႉ ဝၼ်းထီႉ 15 လိူၼ်ၾႅပ်ႇဝႃႇရီႇ ပီ 2026 မိူဝ်ႈဝႃးၼႆႉ ဝႃႈၼင်ႇၼႆၶႃႈဢေႃႈ။ မိူဝ်ႈဢၼ်ၸဝ်ႈၼႃႈတီႈသိုၵ်းထႆးၶဝ် ၶဝ်ႈၵူတ်ႇထတ်းၼႂ်းၵႄႈ တူင်ႇဝူင်း 2 ၵီႇလူဝ်ႇမီႇတိူဝ်ႇၼၼ်ႉ မိူဝ်ႈတႄႇမႃးၼႆႉ လႆႈထူပ်းႁၼ်တူဝ်တၢႆ ၸုမ်းတေႃႉတၢင်ႇယႃႈမဝ်းၵမ်ၶဝ်ႁႃႈၵေႃႉ။ လိူဝ်ၼၼ်ႉၵူၺ်းဢမ်ႇၵႃး လႆႈထူပ်းႁၼ်ပႃးတင်းထူင်ပိူဝ်ႉယႃႈမဝ်းၵမ်တင်းၼမ် ဢၼ်ဝၢင်းမၢၵ်ႇမိုဝ်းဝႆႉၸွမ်းတပ်ႉလွႆၸိူဝ်းၼၼ်ႉ တႃႇ 14 ပိူဝ်ႉ ဝႃႈၼင်ႇၼႆၶႃႈဢေႃႈ။ လႄႈ တီႈၼႂ်းထူင်ၵေႃႇၸၢၼ်ႈ ဢၼ်သိုၵ်းထႆးၶဝ်ထူပ်းႁၼ်ၼၼ်ႉ ပဵၼ်ယႃႈမဝ်းၵမ်လၢႆလၢႆ တင်းမူတ်းၼႆႉ တေပဵၼ်ယႃႈမႃႉ ဢမ်ႇယွမ်း 1,400,000 မဵတ်ႉ ဝႃႈၼင်ႇၼႆၶႃႈဢေႃႈ။ ယၢမ်းလဵဝ် ၽူႈၵွၼ်းတပ်ႉသိုၵ်းထႆး လႆႈဢွၼ်ၸဝ်ႈၼႃႈတီႈလၢႆၽၢႆႇ ၶဝ်ႈၵူတ်ႇထတ်းတူၺ်း ယႃႈမဝ်းၵမ် ၼႂ်းပိုၼ်ႉတီႈၸိူဝ်းၼၼ်ႉသေလႄႈ ႁူမ်ႈၵၼ်သပ်းလႅင်းၸႅင်ႈၶၢဝ်ႇၵႂႃႇ လၢတ်ႈၼႄပႃးဝႃႈ လွင်ႈဢၼ်လႆႈပိုတ်းယိုဝ်းၵၼ်တင်း ၸုမ်းတေႃႉတၢင်ႇယႃႈမဝ်းၵမ်လႄႈ သိမ်းလႆႈယႃႈမဝ်းၵမ်ၼၼ်ႉ ဢဝ်ၶူဝ်းၶွင်ဢၼ်သိမ်းလႆႈၸိူဝ်းၼၼ်ႉ တေသူင်ႇၵႂႃႇၸူးပလိၵ်ႈၽၢႆႇၵူတ်ႇထတ်းတီႈ ၼႂ်းဝဵင်းမိူင်းၽၢင်သေ တေသိုပ်ႇႁဵတ်းၸွမ်းၼင်ႇပၵ်းပိူင်မၢႆမီႈတမ်းဝၢင်းဝႆႉၼၼ်ႉ ဝႃႈၼင်ႇၼႆၶႃႈဢေႃႈ။ ဢၼ်ၼႆႉၵေႃႈ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇငၢဝ်းဝႆႉၼင်ႇၼႆၶႃႈ။ ပုၼ်ႈတႃႇၶၢဝ်ႇငၢဝ်းႁဝ်းၶႃႈ ၼႂ်းတွၼ်ႈဝၼ်းမိူဝ်ႈၼႆႉ တီႈဢၼ်လႆႈမႃးတေႃႇလႆႈၶႆႈၼႄပၼ် ပီႈၼွင်ႉၽူႈပၼ်ႁႅင်းၶဝ် တေမီးၼင်ႇၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ မၢင်ၸိူဝ်း ၸိူဝ်းဢၼ်ၶဝ်ႈမႃးထွမ်ႇငိၼ်း တီႈၼႂ်းတွၼ်ႈၶၢဝ်ႇငၢဝ်းၶွင် ယူႇထုပ်ႉ တႃဝၼ်းမႂ်ႇၼႆႉၶႃႈၼေႃႈ၊ မၢင်ၸိူဝ်းၵေႃႈ ၶွမ်ႇမႅၼ်ႉဝႆႉဝႃႈ ဢမ်ႇလႆႈႁၼ်မႃးပွႆႇၶၢဝ်ႇငၢဝ်းၵေႃႈ ႁိုင်ယဝ်ႉ၊ ပေႃးယဝ်ႉၵေႃႈ သဵင်ဢၼ်မႃးပွႆႇၶၢဝ်ႇၼႆႉၵေႃႈ ဢမ်ႇၸႂ်ႈၵေႃႉမိူဝ်ႈဢွၼ်တၢင်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းပွင်ႇလႅင်းလၢတ်ႈၼႄထိုင်တီႈ ပီႈၼွင်ႉႁဝ်းၶႃႈ ၸိူဝ်းၶဝ်ႈမႃးထွမ်ႇငိၼ်းၶၢဝ်ႇငၢဝ်း ၵူႈၵေႃႉၵူႈၵူၼ်းၼၼ်ႉၶႃႈၼႃႇၼေႃႈ။ ဢိင်ၼိူဝ်ငဝ်းလၢႆး လၢႆၸိူဝ်ႉလၢႆပိူင်သေလႄႈ ဢမ်ႇလႆႈမႃးတေႃႇတႆႇၶႆႈၼႄၶၢဝ်ႇငၢဝ်းထိုင်တီႈ ပီႈၼွင်ႉၽူႈပၼ်ႁႅင်းထွမ်ႇငိၼ်းႁဝ်းၶႃႈၵေႃႈ တေလႆႈဝႃႈႁိုင်ယဝ်ႉၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ယွမ်းၼွမ်းထိုင်တီႈ ၽူႈထွမ်ႇငိၼ်းႁဝ်းၶႃႈ ၵူႈၵေႃႉၵူႈၵူၼ်းယူႇၶႃႈ။ ပေႃးယဝ်ႉၵေႃႈ ၼႂ်းၸုမ်းႁဵတ်းၵၢၼ်ၶၢဝ်ႇႁဝ်းၶႃႈၵေႃႈ ပိူဝ်ႈဢမ်ႇမီးဝႆႉၵေႃႉလဵဝ် တေမီးလၢႆၵေႃႉလၢႆၵူၼ်းလႄႈ သဵင်ၶၢဝ်ႇဢၼ်ပီႈၼွင်ႉၶႃႈ လႆႈထွမ်ႇငိၼ်းယူႇၼၼ်ႉၵေႃႈ တေဢမ်ႇၸႂ်ႈသဵင်ၵေႃႉလဵဝ်ၼႆ ႁႂ်ႈပီႈၼွင်ႉၶႃႈ ဢွၼ်ၵၼ်ပွင်ႇၸႂ်ဝႆႉၼင်ႇၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်တီႈ ပီႈၼွင်ႉၽူႈပၼ်ႁႅင်းထွမ်ႇငိၼ်းႁဝ်းၶႃႈ ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈယူႇၶႃႈ။